ၶေႃႈသပ်းလႅင်းၶေႃႈၵႂၢမ်းပုတ်ႉထၸဝ်ႈ မႃးၼႂ်းသိင်ႇၵႃႇလေႃးဝႃႇတ တႃႇလႆႈလုမ်းလၢင်းဢူၺ်းလီ ဢမ်ႇၼၼ်ၵေႃႈ တႃႇလႆႈမူႇၼႃလုမ်းလၢင်း 18 ဢၼ် 18 လၢႆးၼႆႉၼေႃႈ။ ၼိုင်ႈ မီးပိုၼ်ႉႁူႉ လူဝ်ႇႁူႉပွင်ႇ ပိုၼ်ႉႁူႉပၢႆးႁၼ် ၵူႈသမ်ႇသႅၼ်းပိူင်ယဝ်ႉၼႆဝႃႈ။ သွင် မီးသိၼ် လူဝ်ႇၵမ်သိၼ်ႁႃႈ ႁႂ်ႈမၼ်ႈသေဢမ်ႇၵႃး မၢႆမီႈပၵ်းပိူင် ဢၼ်ၵပ်းၵၢႆႇလူၺ်ႈ လွင်ႈတူင်ႇဝူင်းၼၼ်ႉၵေႃႈ လူဝ်ႇၸွမ်းၽဵၼ်ႈၽဵၼ်ႈယဝ်ႉၼႃႇ။ သၢမ် ဢူၼ်ႈဢွၼ်ႇ လူဝ်ႇႁႂ်ႈသဵင်လၢတ်ႈၸႃၶေႃႈၵႂၢမ်းဢူၼ်ႈဢွၼ်ႇယဝ်ႉ ဢမ်ႇလူဝ်ႇႁႂ်ႈပဵၼ်လၢႆးလၢတ်ႈ ဢၼ်ၶေႃႈၸိုဝ်ႈသဵင်ဢမ်ႇၸႂ်ႈ။ သီႇ မေႃၶႆႈၸႂ် မေႃဝူၼ်ႉၶႆႈၸႂ်တူၺ်း လွင်ႈၽိတ်း လွင်ႈထုၵ်ႇ လွင်ႈၸႂ်ႈ ဢမ်ႇၸႂ်ႈ ၸိူဝ်းၼႆႉယဝ်ႉ။ ႁႃႈ ၼွမ်းၼေႃး ယွမ်းမႃႇၼသေ လၢတ်ႈၸႃ မိူဝ်ႈလၢတ်ႈၸႃတေႃႇပိူၼ်ႈၼၼ်ႉ ပၼ်တၢင်းၼပ်ႉယမ် လၢတ်ႈၸႃယဝ်ႉ ဢမ်ႇလီ ဢႃႇၵႃႇသမ်ႇမႅၼ်ႇ။ ႁူၵ်း ဢမ်ႇႁၢဝ်ႈၵႅမ်ႈ ၼႃႈတႃလႄႈ လၢႆးၵႂႃႇလၢႆးပႆ လၢႆးယူႇသဝ်း ဢမ်ႇဝႆႉၶႅင်ႁၢဝ်ႈၶႅင်ၶဵင်ႈၶတ်း ပေႃးၼၼ်ၵွၼ်ႇ ၸင်ႇလႆႈဝႃႈ မီးၸႂ်လီလႄႈ မီးတၢင်းႁူႉယဝ်ႉ။ ၸဵတ်း လွင်ႈတူင်ႉတိုၼ်ႇ ဢဝ်ၸႂ်ၸပ်းလူၺ်ႈၵၢၼ်ငၢၼ်း ဢဝ်ၸႂ်ၸပ်းလူၺ်ႈၼႃႈၵၢၼ်တႃငၢၼ်း ဢၼ်လူဝ်ႇလႆႈႁဵတ်းၼၼ်ႉတႃႇသေႇ တူင်ႉတိုၼ်ႇ ဢမ်ႇဝႆႉႁႂ်ႈလိူတ်ႈယဵၼ်။ ပႅတ်ႇ ဢမ်ႇၶၢၼ်ႉဢိူၼ် ၵပ်းၵၢႆႇလူၺ်ႈၵၢၼ်ငၢၼ်းၼၼ်ႉ ဢမ်ႇၶၢင်းၶၢၼ်ႉ ႁဵတ်းၵၢၼ်ၵေႃႈ ဝႆႉတူဝ်မဝ်ၸႂ်မဝ်သေ ႁဵတ်းသၢင်ႈ။ ၵဝ်ႈ ထူပ်းတၢင်းယၢပ်ႇၵေႃႈ ဢမ်ႇၸိူင်ႇဝႆ ႁဵတ်းၵၢၼ်လႄႈ ထူပ်းတၢင်းယၢပ်ႇမႃးၵေႃႈ ဢမ်ႇၼႄႁၢင်ႈၽၢင်ၸႂ်တူၵ်း ဝႆႉၸႂ်ၼိမ်ၼိမ်သေ ႁဵတ်းသၢင်ႈ။ 10 ဢမ်ႇၶၢတ်ႇလွင်ႈၶတ်းၸႂ် မိူဝ်ႈႁဵတ်းၵၢၼ်ၼၼ်ႉ ဢမ်ႇႁၢင်ႈၵႆႉပဵၼ်ပွၵ်ႈ ၶၢၼ်ႉပဵၼ်ပွၵ်ႈသေ ၼႄႁၢင်ႈၽၢင် လႅတ်းၵႆႉယူႇတႃႇသေႇ။ 11 မီးလွင်ႈႁူႉပွင်ႇၸွမ်းၼႃႈတီႈ ၼႃႈတီႈလႂ် ၶၢဝ်းယၢမ်းလႂ် ၼိူဝ်ၵူၼ်းၵေႃႉလႂ် လူဝ်ႇႁဵတ်းသၢင်ႈၼင်ႇႁိုဝ်ၵေႃႈ မေႃႁူႉပွင်ႇၸွမ်း။ 12 မေႃႁဵတ်းၵေႃႉ ပိူၼ်ႈၶႂ်ႈႁဵတ်းၵေႃႉၸဝ်ႈၵဝ်ႇၵေႃႈ မေႃႁပ်ႉ ၸဝ်ႈၵဝ်ႇၶႂ်ႈႁဵတ်းၵေႃႉပိူၼ်ႈၵေႃႈ မေႃၶဝ်ႈၸူး။ 13 မေႃႁႃဢူၺ်းလီ ၵေႃႉလႂ်ပဵၼ်ဢူၺ်းလီ ၵေႃႉလႂ်ဢမ်ႇၸႂ်ႈဢူၺ်းလီၵေႃႈ မေႃၸႅၵ်ႇၽႄလီငၢမ်းသေ မေႃဝႄႈၵေႃႉၸႃႉ မေႃႁႃၵေႃႉလီ။ 14 မေႃႁူႉၽွၼ်းပၢင်ႈ ၽွၼ်းပၢင်ႈဢၼ်သေၵေႃႉၵေႃႉၸွႆႈထႅမ်ဝႆႉၼၼ်ႉ ဢမ်ႇၽႃႈပူင်လူင်လိုမ်းသေ ၵႆႉတူၵ်းလၢတ်ႈတွပ်ႇတႅၼ်း။ 15 ဢမ်ႇၸၢင်ႈၶႅၼ် မီးၶူဝ်းၶွင်တီႈယူႇ ဢူၺ်းလီ ပိုၼ်ႉႁူႉ လွင်ႈလိုဝ်းႁူင်ၼႆႉၵေႃႈ ဢမ်ႇၸၢင်ႈၶႅၼ်ပိူၼ်ႈတၢင်ႇၵေႃႉ။ 16 မေႃဢွၼ်ၼႃႈ လွင်ႈႁဵတ်းသၢင်ႈၵၢၼ်ငၢၼ်းၵေႃႈ မေႃဢွၼ်ႁူဝ်ၼမ်းၼႃႈပိူၼ်ႈ ဢမ်ႇၵၢင်ၵၢင်ၵႃးၵႃး ဢမ်ႇပိၼ်ႇပိၼ်ႇပႆႇပႆႇ။ 17 မေႃဢွၼ်ၼႃႈၵူႈလွင်ႈ လွင်ႈမေႃဢွၼ်ၼႃႈ မေႃဢွၼ်ႁူဝ်ၼၼ်ႉ ဢမ်ႇၵွမ်ႉၵႃႈမေႃၼႂ်းၼႃႈတီႈလဵဝ်ၵူၺ်း ယူႇလွၵ်းလႂ်သေ ဢွၼ်ႁူဝ်ၵေႃႈလႆႈ။ 18 ၵႆႉၵႆႉဢွၼ်ၼႃႈ လွင်ႈဢွၼ်ႁူဝ်ၼမ်းၼႃႈပိူၼ်ႈၼၼ်ႉ ဢမ်ႇၵွမ်ႉၵႃႈၼိုင်ႈမိူဝ်ႈၼိုင်ႈပွၵ်ႈၵူၺ်း ၵႆႉၵႆႉဢွၼ်ႁူဝ်ၼမ်းၼႃႈတႃႇသေႇ။ ဢၼ်ဝႃႈမႃးၸိူဝ်းၼႆႉယဝ်ႉ ပဵၼ်လၢႆးတႃႇလႆႈမူႇၼႃလုမ်းလၢင်း လုၵ်ႈၼွင်ႉတပႄးယဝ်ႉ။ ၽႂ်ၶႂ်ႈမီးလုမ်းလၢင်း လူဝ်ႇၽိုၵ်းၽွၼ်ႉ ႁႂ်ႈလူင်ႉလႅၼ်ႇ လွၵ်းလၢႆး 18 ပိူင်ၸိူဝ်းၼႆႉလီလီသေ ႁူၺ်းႁႃၵူၺ်းယဝ်ႉ။ ဢၼ်ၼႆႉ လူဢဝ်မႃးၼႂ်းပပ်ႉသိင်ႇၵႃႇလေႃးဝႃႇတ ပိၼ်ႇတႆးလႄႈ ၶေႃႈသပ်းလႅင်းမၼ်းၼႆၼေႃႈ ဢၼ်ၸဝ်ႈသြႃႇလူင်မိူင်းၵုတ်ႈ ပိၼ်ႇတႅမ်ႈဝႆႉၼၼ်ႉတီႈၶႃႈ။ ၼႂ်းသိင်ႇၵႃႇလေႃးဝႃႇတၼႆႉ လႆႈဝႃႈပဵၼ်ပပ်ႉဢၼ်ၶိုၵ်ႉၶႅမ်ႉတႄႉတႄႉၶႃႈၼႃႇ။ တွၼ်ႈတႃႇလၢႆးယူႇသၢင်ႈၵိၼ်သဝ်းၵူၼ်းႁိူၼ်းၶဝ်ၼၼ်ႉ လႆႈဝႃႈပဵၼ်ပပ်ႉဢၼ်လီလူလီၶဝ်ႈၸႂ်တႄႉၼေႃႈ။ တေလဵပ်ႈႁဵၼ်းၵႂၢမ်းသွၼ်ပုတ်ႉထၸဝ်ႈယူႇၼၼ်ႉ။